ၼႃႇ မီးၽႂ် မီးႁိတ်ႉပူႇလႃႉ မီးႁႃးမၢတ်ႉ မီးႁႃးမၢတ်ႉၼႆႉ ငိၼ်းဝႃႈၵႂႃႇ ႁႃးမၢတ်ႉၼႆႉ ၺႃးဢိတ်ႇသရေးဝႅတ်ႉဝႆႉလီၼႃႇ မၼ်းၸၢင်ႈၵႂႃႇၼၼ်ႉ မၼ်းၶႂ်ႈယွၵ်ႇယူႇဝႃႈ ၶဝ်ႈၵိၼ်မၼ်းတေမီးၸၢင်ႈႁိုဝ် ဝဵတ်းပၢင်တိုၵ်းၵၼ်ၼႃႇ တီႈၶဝ်ၸိူဝ်းၼၼ်ႉၼႃႇ မၼ်းလႆႈၵိုတ်းဢၼ်တူဝ်ၼႆႉ ၵေႃႈလႆႈၵိုတ်း မၼ်းၸိူင်ႉၼင်ႇ ဢၼ်ယူႇလဵၵ်ႉလဵၵ်ႉလွၵ်ႉလွၵ်ႉ မၼ်းၸိူင်ႉၼင်ႇႁူႇတီႇဝႃႈ မၼ်းၸိူင်ႉၼင်ႇၸုမ်းယိပ်းၵွင်ႈၵၢင်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈၵႂႃႇၸိူဝ်းၼႆႉ မၼ်းတေမီးဢီႈလွတ်ႈလွတ်ႈ ၵူၺ်းၵႃႈၶဝ်ၸိူဝ်းၼႆႉ မၼ်းပဵၼ်ၶီႈတိၼ်ၵူၺ်းၼႃႇ ပေႃးဝႃႈပိူၼ်ႈပိတ်ႉဢၼ်လႂ်ၵေႃႈ ၵႂႃႇၼၼ်ႉၼႆႉ မၼ်းဢမ်ႇၸႂ်ႈၸုမ်းယႂ်ႇၼႆတႄႉ ပေႃးမႃးတႅၵ်ႈၵၼ် ၸၼ်ႉလူင်ပွင်ၸိုင်ႈၼႆႉ ၸၼ်ႉၸုမ်းယိပ်းၵွင်ႈၵၢင်ႇ မၼ်းတၢၼ်ႇၵၼ်ၼၼ်ႉၼေႃႈ။ တႄႇဝႃႈ ဢိတ်ႇသရေးၼႆႉ ၽဵဝ်ႈၵႂႃႇၸွမ်းၵၼ်ၼႃႇ ပေႃးမႃးတၢင်းၼႆႉ ၺႃးႁိတ်ႉပူႇလႃႉၵေႃႈ ၽဵဝ်ႈႁိတ်ႉပူႇလႃႉၵေႃႈ ၵႂႃႇမၢင်ႇပႃးဢီႇရၢၼ်ႇ၊ ပေႃးမႃးတၢင်းၼႆႉ ၺႃးႁႃးမၢတ်ႉ ၽဵဝ်ႈႁႃးမၢတ်ႉ ဢဝ်ၵႂႃႇမၢင်ႇပႃးႁူႇတီႇၼႆႉ ၽဵဝ်ႈၵႂႃႇၼႆႉ ဢိတ်ႇသရေးၼႆႉ ၸႂ်ႉလွၵ်းလၢႆးၽႅၼ်ၵၢၼ်သိုၵ်းၼႆႉၼေႃႈ။ တႄႇဝႃႈ ဢမေႇရိၵႃႇၼႆႉ ဢိတ်ႇသရေးၼႆႉ ပွၵ်ႈၵမ်းၼႆႉၼႆႉ ပေႃးဝႃႈ ဢိတ်ႇသရေးၶဝ် ဝၢင်းၽႅၼ်ႁဵတ်းႁႂ်ႈသႃႇဢူႇၶဝ် ယိုဝ်းဢီႇရၢၼ်ႇ၊ ဝၢင်းၽႅၼ်ႁႂ်ႈ UAE ၶဝ် ယိုဝ်းဢီႇရၢၼ်ႇၼႆႉ မိူဝ်ႈၼၼ်ႉတႄႉ ဢိတ်ႇသရေးၼႆႉ ၶူႈတေႃႇသူႈမၼ်းတၢင်းၼႃႈၼႆႉ မီးဢႃႈ ၼႃႇ ဢၼ်တေၽွမ်ႉတေပေႉၵိၼ်မၼ်းလႆႈၼႆႉ မီးဢႃႈ။ တႄႇဝႃႈ ဢၼ်တေငၢမ်ႇၵၼ်ၼႆႉ ၶိမ်ၵၼ်ၼၼ်ႉတႄႉ ၸင်ႇၵိူတ်ႇၶိုၼ်ႈၶႃႈၼႃႇ။ ပေႃးမီးဢီႇရၢၼ်ႇၼႃႇ မုသလိမ်ၵႅၼ်ႇၶႅင်လူး၊ ၼႂ်းလုမ်ႈၾႃႉတင်းသဵင်ႈၼႆႉ ၵႅၼ်ႇၶႅင်ၼႆႉ မီးဢီႇရၢၼ်ႇၼႆႉ ဢၼ်မုသလိမ်ၵႅၼ်ႇၶႅင်ၼႆႉ တီႈလိူဝ်ၼၼ်ႉ မီးတီႈလႂ်ၵႅၼ်ႇၶႅင်ၶႃႈၼႃႇ။ မိူၼ်ၸိူင်ႉၼင်ႇ ဢိၼ်ႇတူဝ်ႇၼီးသျႃးဝႃႈ မႃႇလေးသျႃးဝႃႈ ဢိၼ်ႇတူဝ်ႇၼီးသျႃးၼႆႉ ပိုၼ်ၽၢဝ်ႇဝႃႈ တေသူင်ႇႁႅင်းသိုၵ်းၵႂႃႇၸွႆႈ တေၵႂႃႇၸွႆႈႁႃးမၢတ်ႉ တေၵႂႃႇယုၼ်ႇ တေၵႂႃႇၸွႆႈပႃႇလႅတ်ႉသတၢႆးၼႆၶႃႈၼေႃႈ။ ၵႂႃႇၵေႃႈ ၵႂႃႇသင်လႃႇၼႆ ၵႂႃႇယူႇလၢႆပႂ်ႉတူၺ်းၶႃႈလႄႈ ၵႂႃႇမိုၼ်ႇၼႆႉ 7000 သိုၵ်းဢိၼ်ႇတူဝ်ႇၼီးသျႃးၶႃႈၼေႃႈ သိုၵ်းမုသလိမ်ၼႆႉၶႃႈၼႃႇ။ ဢိၼ်ႇတူဝ်ႇၼီးသျႃးၵေႃႈမုသလိမ် မႃႇလေးသျႃးၵေႃႈပဵၼ်မုသလိမ် ဢၼ်ပဵၼ်မိူင်းယႂ်ႇတီႈသုတ်းၼႆႉတႄႉ ပဵၼ်ဢီႇရၢၼ်ႇၼေႃႈ။ ပေႃးဢီႇရၢၼ်ႇၵွႆၵေႃႈ မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉ မၼ်းမီးမွၵ်ႈ 300 လၢၼ်ႉၼႆၶႃႈလႄႈ ၵူၼ်းၶဝ်တင်းသဵင်ႈၶႃႈၼေႃႈ သိုၵ်းၶဝ်ၵေႃႈမီးၼမ်ႉၵူႈသႅၼ်လၢႆ မွၵ်ႈ 400,000 700,000-800,000 ႁဝ်းဝႃႈၼႆၼေႃႈ။ မိူၼ်ၸိူင်ႉၼင်ႇ ဢိၼ်ႇတူဝ်ႇၼီးသျႃးၼႆႉၼေႃႈ ဢိၼ်ႇတူဝ်ႇၼီးသျႃးၼႆႉ မၼ်းလႆႈ ပေႃးဝႃႈမီးဢီႇရၢၼ်ႇယဝ်ႉၼႆ ၶဝ်ၸိူဝ်းၼႆႉၵေႃႈ တေဢမ်ႇပေႃးၵႅၼ်ႇၶႅင် ၶဝ်တေဢမ်ႇပေႃးႁတ်းၶႅင်ၶေႃးၼႃႇ။ မိူဝ်ႈလဵဝ် မိူဝ်ႈတၢင်းၼႆႉ ၶဝ်ၵႅၼ်ႇ ၶဝ်ၶႅင်ဢႃႈ ၶဝ်ၵေႃႈၼႄးဢိတ်ႇသရေး ၼူၼ်ႉၼီႈၼၼ်ႉ မိူၼ်ၸိူင်ႉၼင်ႇ မႃႇလေးသျႃးၸိူဝ်းၼႆႉ ဢွၼ်ၵၼ်မႃးပၼ်ႁႅင်း ၵႂႃႇ မႃႇလေး ဢွၼ်ၵၼ်မႃးပၼ်ႁႅင်း ၸုမ်းႁႃးမၢတ်ႉၶဝ် တင်းၼမ်တင်းလၢႆၶႃႈ မိူဝ်ႈတၢင်းၼၼ်ႉၼေႃႈ။ ပေႃးပီႈၶဝ်ၵွႆဢၼ်ၼၼ်ႉတႄႉ ၵေႃႉလႂ်မႃးၵဝ်းၼႆႉ ဢိတ်ႇသရေး လႆႈလဵင်ႉဝႆႉႁူဝ်မႃးၼႃႇ။ ၵေႃႉမိူင်းလႂ်မိူင်းလႂ် ၶႂ်ႈမႃးၵဝ်း ဢိတ်ႇသရေးၼႆႉ မၼ်းယၢမ်ႈႁဵတ်းမႃးၼႃႇ 6 ဝၼ်းတိုၵ်း ပၢင်တိုၵ်း 6 ဝၼ်း တိုၵ်းပေႉၵႂႃႇ ႁူၵ်းမိူင်းၼႆႉ ႁဵတ်းမႃးၼႃႇ မၼ်းၼႃႇ တိုၵ်း ပွင်ႇဝႃႈ ၼိုင်ႈမိူင်းၼႆႉ ႁၢႆဢဝ် 1 ဝၼ်းၼႆႉၶႃႈၼႃႇ။ ၵူၺ်းၵႃႈ ပၢင်တိုၵ်းမၼ်းမႃးတိုၵ်းႁိုင်ၼႃႇၼႆႉ မႃးတိုၵ်းႁႃးမၢတ်ႉၼႆႉ တိုၵ်းႁိုင်ၼႃႇ 2 ပီၼေႃႈ 2 ပီၵေႃႈယဝ်ႉ ပႆႇယဝ်ႉၵေႃႈ တိုၵ်းမီးဢီးလွတ်ႈလွတ်ႈ ၵူၺ်းၵႃႈ မၼ်းယဝ်ႉၼႆသေတႃႉၵေႃႈ မၼ်းလႆႈၽွၼ်းလီမၼ်းတင်းၼမ် ဢဝ်ပၢင်တိုၵ်း ဢၼ်တႅမ်ႈပၢင်တိုၵ်းတီႈႁႃးမၢတ်ႉၼၼ်ႉၶႃႈၼႃႇ။ ဢိတ်ႇသရေးၼႆႉ မၼ်းလႆႈၵႂႃႇသိမ်းဢဝ်မိူင်းပႃႇလႅတ်ႉသတၢႆးၶဝ်ၼႃႇ လႆႈၵႂႃႇသိမ်းဢဝ်မိူင်းပႃႇလႅတ်ႉသတၢႆးၶဝ် ယူႇဝႆႉ မၢင်သုၼ်ႇၵေႃႈဝႃႈၼေႃႈ ၸိူဝ်းတင်းသဵင်ႈၵေႃႈ ယူႇဝႆႉပဵၼ်မၢင်သုၼ်ႇ မၢင်သုၼ်ႇ ဢဝ်ၵူၼ်းမၼ်းၵေႃႈ ပွႆႇဝႆႉၵေႃႈၼမ်ၼႃႇယဝ်ႉ။ ၵမ်းၼႆႉ တၢင်းၼိုင်ႈ တၢင်းလွႆၵူဝ်းလၢၼ်း ဢၼ်ယူႇတိတ်းၵၼ်တင်းသီးရီးယႃး ဢၼ်ၼၼ်ႉၵေႃႈ ၵႂႃႇယိုတ်းဝႆႉဢႃႈၼႃႇ ၵႂႃႇယိုတ်းဝႆႉ ႁႅင်းသိုၵ်းယူႇဝႆႉဢႃႈ။ ပၢင်တိုၵ်းၼိုင်ႈၵမ်းၼႆႉ ဢိတ်ႇသရေးၼႆႉ လႆႈၽႅၼ်ႇလိၼ်ဢႃႈ တီႈတႄႉ ပိူၼ်ႈၵႂႃႇ ပိူၼ်ႈလႆႈဢမ်ႇထွႆၼႃႇ။ တႄႇဝႃႈ ၵမ်းၼႆႉတႄႉၼႆႉ ပေႃးဢီႇရၢၼ်း ဢမေႇရိၵၢၼ်ႇ ဢီႇရၢၼ်း တင်းဢိတ်ႇသရေးလႄႈ ဢိတ်ႇသရေးလႄႈ ဢမေႇရိၵၢၼ်ႇ ပိၵ်ႉလႆႈ ဢီႇရၢၼ်းလီလီ ပိၼ်ႇပၢႆႇလႅၵ်ႈလၢႆႈ လႆႈၵၢၼ်ၽွင်းငမ်းမိူင်းၶွင်ဢီႇရၢၼ်းလႄႈ ဢမေႇရိၵၢၼ်ႇလႄႈ တင်းဢိတ်ႇသရေးၼႆႉ တေပဵၼ်မႁႃႇဢမ်းၼၢတ်ႈ ဢၼ်ၵႅၼ်ႇၶႅင်တီႈသုတ်းၵေႃႈဝႃႈလႆႈၼေႃႈ။ မိူဝ်ႈလဵဝ်ၵေႃႈ မၼ်းၵေႃႈၵႅၼ်ႇၶႅင်တီႈသုတ်းဢေႃႈ ဢမေႇရိၵၢၼ်ႇၼႆႉၼႃႇ။ တႄႇဝႃႈ ဝၼ်းမိူဝ်းၼႃႈမႃးၼႆႉ ဢမေႇရိၵၢၼ်ႇၼႆႉ တေဝႆႉၽႂ်ပဵၼ်ၽူႈၶဵၼ်ထီႉၼိုင်ႈလႃႇၼႆ မၼ်းတေဝႆႉၶႄႇၶႃႈ။ မၼ်းတေဝႆႉၶႄႇၵေႃႈ ယွၼ်ႉဝႃႈ ၶႄႇၼႆႉ မီးႁူဝ်ၼပ်ႉၵူၼ်းၼမ် ရတ်ႉသျႃးၼႆႉ ၶမ်ဢုမ်ႇၸၢင်ႈဢွၵ်ႇၼေႃႈ။ မၼ်းတေပဵၼ်ၶႄႇတင်းၼၼ်ႉ။ ၵူၺ်းၵႃႈ ပေႃးၸူဝ်ႈၵႃႈ ၵွၼ်ႇတေမႃးထိုင်ၶႄႇၼႆႉ ဢဝ်ပႅတ်ႈတိၼ်မိုဝ်းၶွင်ၶႄႇတၢင်းၵွၼ်ႇၼေႃႈ။ ပေႃးဝႃႈ ပူတူဝ်ၼႆႉၼႆႉ ၶၢင်ၼမ်ၼႃႇၼေႃႈ ၶၢင်ၼမ်မႃးၶႄႇၼႆႉၼႃႇ။ မၼ်းၸင်ႇဝႃႈ ပေႃးဝႃႈ ပူၼႆႉ ၶႃမီးႁူၵ်းၶွၼ်ႇၼႃႇ ဝႃႈၼႆၼေႃႈ။ ဢမေႇရိၵႃႇၼႆႉ ႁၵ်းပႅတ်ႈၵမ်းၶွၼ်ႇၶွၼ်ႇၼႃႇ ဝႃႈယူႇၵူႈတႅၵ်ႈၼႃႇ။ ႁၵ်းပႅတ်ႈ ဢီႇရၢၵ်ႈ သီးရီးယႃး လီႇပီးယႃး ဢီးယိပ်ႉ ဢၼ်ၼၼ်ႉ ႁၵ်းပႅတ်ႈၶၢင်မူတ်းယဝ်ႉ။ ၵမ်းၼႆႉထႅင်ႈ ပေႃးမႃးထႅင်ႈ ဝေႇၼေႇသုၺ်ႇလႃႇ မႃးထႅင်ႈ မိူၼ်ၸိူင်ႉၼင်ႇ သီရိလင်ႇၵႃႇၼႆႉ ၶဝ်မၢင်ၵူၺ်းဢဝ်ၼေႃႈ။ သီရိလင်ႇၵႃႇၼႆႉၵေႃႈ ၶဝ်လိုပ်ႈဢဝ်ၵူၺ်း။ သီရိလင်ႇၵႃႇၼႆႉၵေႃႈ ပဵၼ်တိၼ်မိုဝ်းၶႄႇၶဝ်မိူၼ်ၵၼ်။ ၵေႃႈ ပေႃးမီးႁႅင်း ၶဝ်ၸႂ်ႉမိူင်းၽၢၼ်ၼႆႉ ၶဝ်ၸႂ်ႉၼႆႉၵေႃႈ မိူင်းၼေႇပေႃး ၼေႇပၢၼ်ႇၼၼ်ႉၶႃႈၼေႃႈ။ ၼေႇပၢၼ်ႇၼၼ်ႉၵေႃႈ ပဵၼ်ၶွင်ၶႄႇၶဝ်ၼႃႇ ပဵၼ်တိၼ်ပဵၼ်မိုဝ်းၶွင်ၶႄႇမိူၼ်ၵၼ်။ ၶဝ်ၵေႃႈၶိုၼ်းလိုပ်ႈပႅတ်ႈယဝ်ႉၼႃႇ။ ဢၼ်ၼၼ်ႉၵေႃႈ ပိၼ်ႇပၢႆႇလႅၵ်ႈလၢႆႈ ၽွင်းငမ်း လၢႆးဢုပ်ႇပိူင်ႇၽွင်းငမ်းမိူင်းဢႃႈၼႃႇ။ ပွင်ႇဝႃႈ ၶႃပူတူဝ်ၼၼ်ႉၼႃႇ မၼ်းႁဝ်းၶႃၼၵႃးဝႃႈ တီႈယဵတ်းပဵၼ်ပူၼႃႇ ႁၵ်းပႅတ်ႈၶႃၶွၼ်ႇၶွၼ်ႇ မိူဝ်ႈလဵဝ်ၼႆႉ ၶႃၵိုတ်းလႆႈၵိမ်းမၼ်းၼႃႇ ၼႃႇ လူဝ်ႇႁၵ်းပႅတ်ႈၵိမ်းမၼ်းၼႃႇ ၵိမ်းၼၼ်ႉၽႄႈၼႃႇ ဢီႇရၢၼ်ႇ။ ပေႃးႁၵ်းၵိမ်းမၼ်းလႆႈၼႆၼႆႉ ၵိမ်းၽၢႆႇသၢႆႉၼႆႉ ပဵၼ်သီးရီးယႃးၶႃႈလူး ၵိမ်းၶွင်ၶႄႇၼႆႉၶႃႈၼႃႇ။ ႁဝ်းဝႃႈ လုၵ်ႉၶႄႇၼႆႉ ႁဝ်းဝႃႈ မိူဝ်ႈတၢင်းဝႃႈ ၼၵႃးၼႆႉ မိူဝ်ႈလဵဝ်ၼႆႉ ယဵတ်းပဵၼ်ပူဢႃႈ ပဵၼ်ပူၶဝ်ၼႆႉ ၵိမ်းၽၢႆႇသၢႆႉမၼ်း ဢၼ်ႁႅင်းယႂ်ႇမၼ်းၼၼ်ႉၼႆႉ ပဵၼ်သီးရီးယႃး သီးရီးယႃးၼႆႉၵွႆဢႃႈ သီးရီးယႃးၼႆႉၵွႆ လႄႈၵေႃႈ ၵိုတ်းဢီႇရၢၼ်ႇ ပေႃးႁၵ်းပႅတ်ႈ ၵိမ်းၽၢႆႇၶႂႃၼႆႉ ၵႅၼ်ႇႁႅင်းၼႃႇ ပေႃးႁၵ်းပႅတ်ႈၵိမ်းမၼ်းထႅင်ႈၵႂႃႇၼႆႉ ၶႄႇတူဝ်ၼႆႉ တေလႆႈတူဝ်ၶဝ်ၵေႃႈလဵဝ်ဢႃႈၼႃႇ မၼ်းတေဢမ်ႇၸႂ်ႉတိၼ်မဵဝ်းလဵဝ်လႆႈ ၸႂ်ႉတိၼ် ၸႂ်ႉ ႁဝ်းၵေႃႈတေသူင်ႇပၼ် ၶီႇပၼႃးဝုတ်ႉ ဢၼ်ယိုဝ်းလႆႈ ထိုင်မိူင်းလူင်မွတ်ႉသၵူဝ်ႇ ႁဝ်းတေဢဝ်ၼိဝ်းၶလီးယႃး ၶီႇပၼႃး ႁဝ်းတေဢဝ်ႁူဝ်လူပ်ႉၼိဝ်းၶလီးယႃး ပၼ်ယူႇၶရဵၼ်းၼႆႉ မၼ်းယၢမ်ႈဝႃႈၼႃႇ တူဝ်ႇၼႄႇထရမ်ႉၼႆႉ မၼ်းပၼ် ပၼ်သေဢမ်ႇၵႃး ၵမ်းလိုၼ်းသုတ်းမႃးၵေႃႈ ၶဝ်ႈၶၢင်ႈရတ်ႉသျႃး မၼ်းၵေႃႈႁဵတ်းမႃးၶႃႈၼႃႇ ႁွင်ႉၸႄႇလႅၼ်ႇသၵီႇမႃး လႃႇတေႃႇၼႃႈတေႃႇတႃၵူၼ်းတင်းၼမ် ယုၵ်ႉယွင်ႈပူႇတိၼ်ႇ ဢွၵ်ႇၼႃႈဢွၵ်ႇတႃႁႂ်ႈၼႆႉၼႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ယၢမ်ႈႁဵတ်းမႃး။ ၸင်ႇဝႃႈ မႁႃႇဢမ်းၼၢတ်ႈၼႆႉ ႁဝ်းတေလႆႈပွင်ႇၸႂ်လီဝႃႈ ၶဝ်ဢမ်ႇႁဵတ်းၵၼ်တႄႉၼႃႇ ၶဝ် ပွၵ်ႈၵေႃႉဢၼ်ၶဝ်ပၼ်ႁႅင်းၼႆႉ ၸုမ်းဢၼ်ၶဝ်ပၼ်ႁႅင်းၼႆႉ ၶဝ်ပၼ်ႁႅင်းၼႆႉ ႁဝ်းၸွႆႈတဵမ်တီႈ ႁဝ်းဢမ်ႇပၼ်သူလူမ်ႉ ႁဝ်းတေၸွႆႈတဵမ်တီႈၼႆႉ ပေႃးထိုင်လူမ်ႉမႃးတႄႉတႄႉၵေႃႈ မၼ်းၵေႃႈဢမ်ႇၸွႆႈၵေႃႈၼႃႇ။ ယွၼ်ႉပိူဝ်ႈမိူင်းသူၼႆႉသေလႄႈ ႁႂ်ႈႁဝ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ ႁဝ်းဢမ်ႇႁဵတ်းၼႆႉ မိူၼ်ၸိူင်ႉ တူဝ်ႇၼႄႇထရမ်ႉ ဝႃႈတင်းၸႄႇလႅၼ်ႇသၵီႇၶႃႈၼႃႇၼေႃႈ။ ၸႄႇလႅၼ်ႇသၵီႇ မႃးႁိူၼ်းၼႆႉ တူဝ်ႇၼႄႇထရမ်ႉ ၸႂ်လမ်ၼႃႇ။ မိူဝ်ႈၸဝ်ႉၼႆႉ ၽိႁဵၵ်ႉသဵတ်ႉၶႃႈယဝ်ႉၼေႃႈ၊ ၽိႁဵၵ်ႉသဵတ်ႉ မႃးဝႃႈတင်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇ မိူင်းသူၼႆႉ သူလူဝ်ႇၶွပ်ႈၸႂ်ႁဝ်း ႁဝ်းၸွႆႈသူမႃးၼမ်ဢႃႈ။ တူဝ်ႇၼႄႇထရမ်ႉ မိူၼ်ၸိူင်ႉ ၸႄႇလႅၼ်ႇသၵီႇ မိူဝ်ႈၸဝ်ႉၼႆႉ ယုမ်ႇယႃႉ ဢူႈမႃးၵမ်းလိုၼ်းမႃးၼႆႉ ၽိႁဵၵ်ႉသဵတ်ႉလႄႈတင်း တူဝ်ႇၼႄႇထရမ်ႉၼေႃႈ ၸီႉၼႃႈတမ်တႃၼႃႇ မႃးဝႃႈ ထဵင်သႂ်ႇ ထဵင်သႂ်ႇ ၸႄႇလႅၼ်ႇသၵီႇ ၼႃႈပေႃးငၢႆႈၶႃႈၼေႃႈ။ ပဵၼ်ပရထႃးၼႃးထိပေႃးတီးၵေႃႉလႄႈ ဢၼ်ၼႆႉၶဝ်ၼႆႉထဵင်ၼႃႇ ယွၼ်ႉဝႃႈၼႆ ယွၼ်ႉဝႃႈမိူင်းသူလဵၵ်ႉလဵၵ်ႉၼႆလႄႈ တေၸၼ်ဢဝ်ႁဝ်းၶဝ်ႈပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆ သူဝႃႈမၼ်းၵိုင်ႇငၢမ်ႇႁႃႉၼႆ မၼ်းဝႃႈဝႆႉၸိူင်ႉၼၼ်လႄႈ တူဝ်ႇၼႄႇထရမ်ႉၼၼ်ႉၼႃႇ လႃႇၸႄႇလႅၼ်ႇသၵီႇ တေႃႇၼႃႈတေႃႇတႃၼေႃႈ။ ဢၼ်ၵိၼ်ၶဝ်ႈမူႇၼႆႉ ဢၼ်ယူႇႁိမ်းၵၼ် ဢုပ်ႇၵၼ်လီလီၼႆႉ ၽိူဝ်ႇဢုပ်ႇၵၼ်ထဵင်ထဵင်မႃးၼႆႉ ၶဝ်ႈၵေႃႈဢမ်ႇလူဝ်ႇၵိၼ်ဢဝ်ၼႆႉ လိုပ်ႈၸႄႇလႅၼ်ႇသၵီႇ ဢွၵ်ႇႁွင်ႈပၢင်ၵုမ်ၼႆႉ ၸႄႇလႅၼ်ႇသၵီႇၵေႃႈ ၶီႇၶိူင်ႈမိၼ်ၵႂႃႇလူင်းမိူင်းဢင်းၵိတ်ႉၼေႃႈ။ ၵမ်းလိုၼ်းမႃး ဢင်းၵိတ်ႉၸိူဝ်းၼၼ်ႉ ဢင်းၵိတ်ႉၶဝ် ယူးရူပ်ႉၶဝ်ၵေႃႈ ဢွၼ်မႃးပၼ်ႁႅင်းၼေႃႈ ပွပ်ႇၸႂ်ပၼ်ႁႅင်းယူႇၶရဵၼ်း။ ၵမ်းလိုၼ်းမႃး ၶဝ်ငူပ်ႉငီႉယူႇၶရဵၼ်း ၼၼ်ႉၼႆႉၼၼ်ႉၼႆႉ ၵမ်းလိုၼ်းမႃး ယူႇၶရဵၼ်းဢဝ်ၶိုၼ်းဢွၵ်ႇမႃး တွင်းပၢၼ်ႇ တူဝ်ႇၼႄႇထရမ်ႉ ၸိူင်ႉၼႆၼႆႉ ၼႆႉယဝ်ႉဢႃႈ။ တႄႇမၼ်းမၢင်ႇၶႃႈၼႃႇ မၼ်းမၢင်ႇ မႁႃႇဢမ်းၼၢတ်ႈၼႆႉ ၶဝ်ဢမ်ႇလႆႈမၢင်ႇၵၼ် ၶဝ်တေဢဝ်တူဝ်ယိူဝ်ႇၶဝ်ၼၼ်ႉ မၢင်ႇၵၼ်တိၵ်းတိၵ်းၵူၺ်း။ ပေႃးၽႂ်ၵျွၵ်ႉၶဝ်ၵေႃႈ ၵေႃႉၼၼ်ႉသုမ်းဢႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈၸဝ်ႉၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ ပၼ်တၢင်းမုင်ႈမွင်းယူႇၶရဵၼ်းၼႆၶႃႈၼႃႇ ဝႃႈ ၶဝ်ႈၼႃႇတူဝ်ႇလႆႈ ၶဝ်ပၼ်ၼႃႇ ယွမ်းႁပ်ႉဢႃႈ ၼႆ မိူဝ်ႈၸဝ်ႉၶႃႈၼႃႇ။ ပေႃးၼႆ ယူႇၶရဵၼ်းတေၶဝ်ႈၼႆ ရတ်ႉသျႃး ပေႃးၶဝ်ႈၼႃႇတူဝ်ႇ ၶဝ်တေပိုတ်ႇပၢင်တိုၵ်းဢႃႈ။ မိူဝ်ႈၼၼ်ႉတႄႉ ၶဝ်ပႆႇႁၢမ်ႈယူႇၶရဵၼ်းၶႃႈ။ ၽိူဝ်ႇဝႃႈ ယူႇၶရဵၼ်း ဢၼ်ၶဝ်ႈတႄႉတႄႉၼႆ ရတ်ႉသျႃး ပိုတ်ႇပၢင်တိုၵ်းၵွၼ်ႇၼႃႇ၊ ပိုတ်ႇပၢင်တိုၵ်းပုပ်ႉၼႆၵေႃႈၼႆ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢဝ်ၶေႃႈဢၢင်ႈၵေႃႈၼႆ တႃႇတေၶဝ်ႈၼႃႇတူဝ်ႇၼႆ မိူင်းတီႈတေၶဝ်ႈၼႃႇတူဝ်ႇၼႆ တေဢမ်ႇလႆႈမီးပၢင်တိုၵ်းၼႆ ဢဝ်လွင်ႈၼႆႉမႃး ပၢၵ်ႇၵူၼ်းၶဝ်ၼႆ ပၼ်တၢင်းမုင်ႈမွင်းယူႇၶရဵၼ်း ၽိူဝ်ႇယူႇၶရဵၼ်းတေၶဝ်ႈ ၶဝ်ဢမ်ႇႁပ်ႉဢဝ်ၶဝ်လူင်းမႃး။ ပေႃးၶဝ်ႈၼႆၵေႃႈ မၼ်းတေမီးမၢတ်ႉတြႃႇ 5 ၼႆ ၶေႃႈထီႉမၢႆ 5 ၼၼ်ႉ မၼ်းတေမီးၶေႃႈတူၵ်းလူင်းဝႃႈ မိူင်းလႂ်ၺႃးပၢင်တိုၵ်း တိုၵ်းသႂ်ႇမိူင်းလႂ်ၵေႃႈယဝ်ႉ မိူၼ်တင်းတိုၵ်းၶဝ်ၼႆႉ 33 မိူင်းဢႃႈၼႆ မၼ်းမီးၶေႃႈတူၵ်းလူင်းမႃးတူဝ်ၼႆႉ။ ၵေႃႈၼႆ ပေႃးယူႇၶရဵၼ်းၶဝ်ႈမႃးပဵၼ် 34 မိူင်းၼႃႇတူဝ်ႇၼႆႉ ယူႇၶရဵၼ်းၺႃးပၢင်တိုၵ်းရတ်ႉသျႃး ဢဝ်ပွင်ႇဝႃႈ 33 မိူင်း တီႈမႃးဝႆႉ ႁူမ်ႈတင်းယူႇၶရဵၼ်းၼႆႉ 34 မိူင်း တေမၢင်ႇရတ်ႉသျႃးၼႆႉ။ ပေႃးႁဵတ်းၼၼ်ၼႃႇ ပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ပဵၼ်ပၢင်တိုၵ်းၼိဝ်းၶလီးယႃး ဢမေႇရိၵၢၼ်ႇလႆႈၶဝ်ႈပၢင်တိုၵ်းလူၺ်ႈတူဝ်မၼ်းၵမ်းသိုဝ်ႈ၊ ယူးရူပ်ႉလႆႈၶဝ်ႈၵမ်းသိုဝ်ႈ၊ ယူးရူပ်ႉၶဝ် ၼႃႇတူဝ်ႇၶဝ်ဢမ်ႇယွမ်းၶဝ်ႈ ဢဝ်ယူးရူပ်ႉၶဝ် ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ဢမ်ႇယွမ်းၶဝ်ႈ။ ၵူၺ်းၵႃႈ ၵွင်ႈၼႆႉလႆႈပၼ်တဵမ်တီႈဢႃႈ။ ယူႇၶရဵၼ်းမၢင်ႇႁႂ်ႈၼၼ်ႉၼႃႇ ရတ်ႉသျႃးၺႃးၵိၼ်ၼႃႇ ၶမ်ဢုင်ဢမ်ႇလႆႈ မၼ်းၸင်ႇဢွၵ်ႇၶိုၼ်း။ ဢၼ်ၼၼ်ႉ လႄႈဝႃႈ ၶႄႇတႃႇၽီၼႆႉ မၼ်းတေပႆၸွမ်းၼႅဝ်းတၢင်းရတ်ႉသျႃးၼႆႉ ၶႃႈယုမ်ႇယမ်ဝႃႈ ၶႄႇၼႆႉ တိုၼ်းတေဢမ်ႇပႆၸွမ်းၼႅဝ်းတၢင်းရတ်ႉသျႃး။ ပေႃးဝႃႈ ၶႄႇၶဝ်ႈမႃးပုပ်ႉၼႆ ၺႃးဢမေႇရိၵၢၼ်ႇၵမ်းသိုဝ်ႈ မိူင်းၺႃးဢမေႇရိၵၢၼ်ႇၵမ်းသိုဝ်ႈ ယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ ရတ်ႉသျႃးလႆႈၵျွၵ်ႉၶဝ်ႈထႅင်ႈ။ ပေႃးၸိူင်ႉၼၼ်ၼႆႉ ဢၼ်တေပေႉၵမ်းလိုၼ်းသုတ်း ပဵၼ်ၽႂ် ဢမေႇရိၵၢၼ်ႇဢၼ်တေပေႉ။ ယွၼ်ႉဝႃႈ ဢမေႇရိၵၢၼ်ႇၼႆႉ မၼ်းယူႇထဝီပ်ႉၵူၺ်းမၼ်းၼႃႇၶႃႈၼေႃႈ၊ ယူႇၼႂ်းဝႃႈၼႂ်းၵမ်ႇၽႃႇၼႆႉ မၼ်းယူႇၽၢၵ်ႇဝႆႉမၼ်းၼၼ်ႉၼႃႇ၊ မၼ်းယူႇၽၢၵ်ႇဝႆႉမၼ်းၼၼ်ႉ။ ၵမ်းၼႆႉ ဢၼ်ႁႄႉၵင်ႈၼိဝ်းၶလီးယႃး မၼ်းပေႃးႁဵတ်းဝႆႉမူတ်းၼေႃႈၼႃႇ။ တႃႇတေယိုဝ်းၶီႇပၼႃးဝုတ်ႉ တေတူၵ်းသႂ်ႇၼႂ်းမိူင်းမၼ်းၵေႃႈ ပႆႇငၢႆႈငၢႆႈၼႃႇ။ မၼ်းပေႃးၵႂႃႇတင်ႈဝႆႉ မိူင်းၵႃႇတႃႇ ၵျေႃႇတႅၼ်ႇ ဢီးယိပ်ႉ လီးပီးယႃး ဢီႇရၢၵ်ႈ သီးရီးယႃး ၵျႃႇပၢၼ်ႇ ၵဝ်းလီတႂ်ႈ ၾီႇလိပ်ႉပိၼ်း ထၢႆႇဝၢၼ်ႇ ထၢႆႇဝၢၼ်ႇၼႆႉ မၼ်းမီးသိုၵ်း မၼ်းဝႃႈတေမီးယူႇၽွင်ႈၼေႃႈ။ ၵူၺ်းၵႃႈဝႃႈ ၶိူင်ႈၵွင်ႈၵၢင်ႇၼႆႉ ပၼ်မူတ်း။ တႄႇဝႃႈ တႄႉတႄႉ ဢမေႇရိၵၢၼ်ႇ ပေႃးဝၢင်းဝႆႉမူတ်းယဝ်ႉၶႃႈၼႃႇ။ သင်ဝႃႈ ၶႄႇမႃးမၢင်ႇမၼ်းၼႆ ဢၼ်တေပေႉလႆႈ တေႃႇႁႂ်ႈပဵၼ်ပၢင်တိုၵ်းၼိဝ်းၶလီးယႃးၵေႃႈယဝ်ႉ ဢမေႇရိၵၢၼ်ႇတိုၼ်းပေႉၶႃႈၼႃႇ။ ၸိူင်ႉဝႃႈၼၼ်ၼႃႇၼႆႉ ၶႄႇၼႆႉ ၵွၼ်ႇမၼ်းတေထိုင်ဢမေႇရိၵၢၼ်ႇၼႆႉ မၼ်းၺႃးတူဝ်တႅၼ်းဢမေႇရိၵၢၼ်ႇၵူၺ်း။ ၵမ်းၼႆႉ တူဝ်တႅၼ်းၶႄႇၼႆႉ ဢမေႇရိၵၢၼ်ႇၼႆႉ ဢိတ်ႇသရေးဝႆႉ မၢင်ႇပႅတ်ႈယဝ်ႉ ၶႂ်ႈလူမ်ႉသဵင်ႈဢဝ်ၵူႈထၢပ်ႈၵူႈၽၢႆႇဢႃႈ။ ၵမ်းၼႆႉ ရတ်ႉသျႃးတေၶဝ်ႈမႃးၼႂ်းယူးရူပ်ႉ ၽူႈပၼ်မၼ်းၼႆႉ ၶႄႇၶဝ်ႈမႃးၼႂ်းၵျႃႇပၢၼ်ႇၶဝ် ၵဝ်းလီတႂ်ႈၶဝ် ထၢႆႇဝၢၼ်ႇၶဝ် ၾီႇလိပ်ႉပိၼ်းၶဝ် ဢေႃႉသတြေးလီးယႃးၶဝ် ၼိဝ်းၸီးလႅၼ်းၶဝ် ႁပ်ႉမိုဝ်းတၢင်းၼႆႉထႅင်ႈ။ တႄႇဝႃႈ ၶႃႈတိုၼ်းယုမ်ႇယမ်ဝႃႈ ၶႄႇၼႆႉ မၼ်းတိုၼ်းတေဢမ်ႇႁတ်းၸႂ်ႉႁႅင်းသိုၵ်းၶဝ်ၼႃႇ၊ မၼ်းတိုၼ်းတေဢမ်ႇႁတ်းၸႂ်ႉႁႅင်းသိုၵ်းၶဝ်။ ပေႃးဝႃႈမၼ်းဢဝ်ႁႅင်းသိုၵ်းၶဝ်ၼႆ မၼ်းမိူၼ် ပေႃးပဵၼ်ၵူၼ်းၼႂ်းမိူင်းဢေးသျႃးႁဝ်းၼၼ်ႉၵေႃႈ ဢႃႇသီႇယၢၼ်ႇႁဝ်းၼၼ်ႉတႄႉ ၶႄႇၼႆႉ မၼ်းတေဢဝ်ၼႃႈတႃမၼ်းၼႆႉၶဝ်ႈၵႂႃႇၵူၺ်း၊ ဢဝ်တူဝ်မၼ်းၶဝ်ႈၵႂႃႇ ၵူၺ်းၵႃႈဢဝ်သိုၵ်းၶူဝ်းပိူၼ်ႈသႂ်ႇၼႆႉ တေႁဵတ်းလႆႈ။ ၵူၺ်းၵႃႈ ပေႃးၵႂႃႇႁဵတ်းသိုၵ်းၼႂ်းဢီႇရၢၼ်းၼႆႉ မၼ်းႁဵတ်းလႆႈၶႃႈလူး၊ ၼႃႈတႃမၼ်း ၼႃႈတႃဢီႇရၢၼ်း ၼႃႈတႃၵလႃးၶႃႈလႄႈ ၼႃႈတႃၶႄႇတႃၽီမၼ်းၵႂႃႇတၢင်းလဵဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တေလႆႈႁဵတ်းတီႈၵေႃႈ ဢမေႇရိၵၢၼ်ႇတိုၼ်းႁူႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တႃႇမၼ်းတေပွမ်တူဝ်ၵႂႃႇႁဵတ်းသိုၵ်း ႁဝ်းဝႃႈလႅၵ်ႈၶူဝ်းၼႆႉ သႂ်ႇၼႆၵေႃႈ ဢမ်ႇၸၢင်ႈႁဵတ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တွင်းဝႃႈ တႃႇၶႄႇ ႁဝ်းဝႃႈၶႄႇလၢတ်ႈဝႃႈ ၶဝ်ငႅၵ်ႈငႅၵ်ႈ ၼႂ်းၵၢင်ၼမ်ႉၼႆႉ မၼ်းၸႂ်ႈၵႂႃႇၼၼ်ႉၶႃႈၼႃႇၼေႃႈ။ တႄႇဝႃႈ ၼမ်ႉမၼ်းတႄႉ တိုၼ်းတေလႆႈႁၢင်ႈႁႅၼ်းၵၼ်ယူႇၼၼ်ႉၶႃႈၼႃႇၼေႃႈ။ ၼမ်ႉမၼ်းတႄႉ ပေႃးပဵၼ်လႆႈတႄႉ ဝႃႈမိူဝ်ႈၼႆႉ ဝႃႈမိူဝ်ႈၽုၵ်ႈ သၢင်ႈဝႆႉတဵမ်တဵမ်ၼေႃႈ။ ၶဝ်ဝႃႈ ယႃႇပေၶီႇလႄႇပူၼ်ႉဢလၢင်းၶဝ် ၶဝ်ဝႃႈၼႆၶႃႈၼေႃႈ။ ဝႃႈမၼ်းၸမ်ပဵၼ်မႃးလူဝ်ႇၸႂ်ႉၼႃႇ ႁႂ်ႈမၼ်းမီးၸႂ်ႉမီးတိုဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ်ၵေႃႈၶႃႈၼေႃႈ။ ပီႈၼွင်ႉၶဝ်ဝႃႈ ၼမ်ႉမၼ်းၼႆႉ ပေႃးၶႂ်ႈမီးၼႆ မႅၼ်ႈၼေႃႈၶႃႈၼႃႇ။ ၼမ်ႉမၼ်းၼႆႉၵေႃႈ ဢေႇလူင်းတႄႉတႄႉၶႃႈၼေႃႈ။ US ယူႇ ဢမ်ႇလူႉသုမ်းႁႃႉၼႆ ဢမေႇရိၵၢၼ်ႇၼႃႇ မီးပၢင်တိုၵ်းမႃး မၼ်းၵေႃႈလူႉသုမ်းၶႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းၺႃးၽိတ်းၼႆၶႃႈလႄႈၼႃႇ။ ဢီႇရၢၼ်ႇၼႆႉ ၺႃးတဵမ်တဵမ်မႃးလူးၼေႃႈ။ ဢမ်ႇယိၼ်းဢဝ်လႅင်းၶႃႈလူး။ ပႆႇထိုင်ၵမ်းမၼ်းၶႃႈႁႃႉၼႆၶႃႈ။ မီးၼွင်လႅင်ၼႆႉ မၼ်းမီးဢၢႆႈၶေႇတႃႇၽီၼႆႉ ပႂ်ႉပၼ်ယၢမ်းၽၵ်းတူမၼ်းၼေႃႈ မၼ်းပႆႇၺႃးၶႃႈ။ မီးၼွင်လႅင်ၼႆႉ ပႆႇၺႃး။ မႂ်ႇသုင်ၶႃႈ လုင်းၸွမ် ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ၼွင်ႉယိင်းၼွင်ႉၸၢႆး ဢမ်ႇႁၼ်ၼႃႈၶႃႈလူးၼေႃႈ။ ဢေႃႈၶႃႈ ယိၼ်းၸူမ်းမူႇၶဝ်ၶႃႈၼေႃႈ ယိၼ်းၸူမ်းတီႈပီႈၼွင်ႉၶဝ် ၶဝ်ႈမႃးပၼ်ႁႅင်းၵၼ်ၶႃႈၼေႃႈ။ ၶႃႈလႆႈမွင်းသိုၵ်းၵမ်ႇၽႃႇ ပွၵ်ႈသၢမ်ၵေႃႈယဝ်ႉၶႃႈ ယူႇမိူင်းႁူမ်ႈတုမ် သၢင်ႈလႅၵ်ႈလၢႆႈ တၢင်းဝၼ်းၼေႃႈ ၶႂ်ႈမိူၼ်ၵၼ်ဢေႃႈၶႃႈ။ ၶႂ်ႈပဵၼ် ပဵၼ်ဢေႃႈၼေႃႈ ၼႂ်းၵႅၼ်ႇႁဝ်းလႆႈ မၼ်းမီးဢၼ်လႆႈသုမ်းဢေႃႈၶႃႈ တႆးၼႆႉၶႃႈၼႃႇ။ ပေႃးမေႃဢဝ်ၶၢဝ်းယၢမ်းလီ ပၢင်တိုၵ်းလုင်းၶဝ် ပေႃးၵမ်းသၢမ်လႅၵ်ႈလၢႆႈဝႃႈ သိုၵ်းၶဝ်ၵေႃႈၽွမ်ႉၵၼ်ယဝ်ႉၼႆ မိူဝ်ႈၼၼ်ႉတႄႉ ႁဝ်းၸၢင်ႈလႆႈဝၢၼ်ႈမိူင်းၼေႃႈ။ ပေႃးဝႃႈတေႃႇဝႃႈ ပၢင်တိုၵ်းလုင်းၽၢင်ၵိူတ်ႇၶိုၼ်ႈမႃးၵေႃႈယဝ်ႉ သိုၵ်းၶဝ်ဢမ်ႇၵႅၼ်ႇၶႅင်ၼႆ ႁဝ်းၵေႃႈပၼ်ပိူၼ်ႈၼႆၼႆႉ မိူင်းႁဝ်းၵေႃႈၼႃႇ။ RCSS SSPP ၶဝ်တေၽွမ်ႉၵၼ်တႄႉယူႇ 5 ပီၼႆၶႃႈ ပီႈၼွင်ႉၶဝ်ဝႃႈၼႃႇ။ ဢၼ်ၼၼ်ႉတႄႉ ယိူင်းဢၢၼ်းတေမီးၶႃႈၼေႃႈ။ ၵူၺ်းၵႃႈဝႃႈ တႃႇတေပဵၼ်မႃးတႄႉ လႆႈဝႃႈ ၶၢၼ်ၸႂ်တႄႉတႄႉၼေႃႈ။ တႆးႁဝ်းဢဝ်ပိူၼ်ႈမႃးယူႇတၢင်းၼႂ်းၼမ်ႁႅင်းၼႃႇယဝ်ႉၼႃႇ။ ပႂ်ႉထွမ်ႇယူႇၶႃႈ ပီႈၸွမ် ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ ၸၢႆးၸွမ် ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးယွၼ်းဢၢၼ်ႇတူၺ်းၶႃႈ ၶေႃႈၵႂၢမ်းတၢင်းထိုင်ပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ လိုၵ်ႉၵေႃႈလိုၵ်ႉမႃး ၵူၺ်းၵႃႈဝႃႈ သမ်ႉပႆႇၶႂ်ႈၼွၼ်းၼႃႇၶႃႈၼေႃႈ။ ယွၼ်းၶေႃႈၵႂၢမ်းပီႈၼွင်ႉၶဝ် ယွၼ်းဢၢၼ်ႇၶေႃႈၵႂၢမ်းပီႈၼွင်ႉၶဝ် တႅမ်ႈတၢင်ႇမႃးဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပေႃးတႅမ်ႈတၢင်ႇမႃးၵေႃႈ တေဢၢၼ်ႇပႃး၊ ပေႃးပႆႇတႅမ်ႈတၢင်ႇမႃး တၢင်ႇဝၼ်းၸင်ႇၶိုၼ်းမႃးၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင် ၼွၼ်းလပ်းၽၼ်လီၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၸွမ် မႂ်ႇသုင်မိူၼ်ၵၼ်ၶႃႈၼေႃႈ။ ယၢင်ႈပဵၼ်ၼႆႉ ပဵၼ်ႁိုဝ်ၶႃႈ။ ယၢင်ႈပဵၼ်ၼႆႉ ပီႈၼွင်ႉၶဝ် ၶႂ်ႈဝႃႈၸိူင်ႉႁိုဝ်ၶႃႈ ၵေႃႈဢမ်ႇပွင်ႇၸႂ်လီလီၶႃႈၼႃႇ။ တႅမ်ႈတၢင်ႇမႃးမႂ်ႇလႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶွင်တွၼ်ႈၶွင်ၽၢၵ်ႇၼေႃႈ မွၵ်ႇၵုလၢပ်ႇၶႃႈၼေႃႈ။ ဝၢၼ်ႈႁႆး ပေႃးပဵၼ်ဝႃႉမူတ်းယဝ်ႉၼႆၼေႃႈၶႃႈ ပႆႇၸၢင်ႈဝႃႈၶႃႈၼေႃႈ။ မိူဝ်ႈလဵဝ်တႄႉ ယိူင်းဢၢၼ်းတႄႉ ႁဝ်းဝႃႈ ၽၢႆႇတႆး မၼ်းၸိူင်ႉၸဝ်ႈသိုၵ်းၼႆၵေႃႈ မၼ်းၸႂ်ႈဝႃႈ ယိူင်းဢၢၼ်းတႃႇၽွမ်ႉတႆးၶႃႈၼေႃႈ၊ ယိူင်းဢၢၼ်းတႃႇၽွမ်ႉၵူႈၸၢဝ်းၶိူဝ်း ၼႂ်းမိူင်းတႆးၼႆႉၶႃႈ။ ယိူင်းဢၢၼ်းမၼ်းၼႆႉတႄႉၵေႃႈ မၼ်းမိူၼ်ၸိူင်ႉႁဝ်းထူဝ်းထီႇၼၼ်ႉၼႃႇၼေႃႈ၊ မၼ်းၸၢင်ႈဝႃႈႁဝ်းတိူဝ်ႉ တိူဝ်ႉၵေႃႈ ၵႃႈႁဝ်းယိူင်းဢၢၼ်းတႃႇတေတိူဝ်ႉၼၼ်ႉၼႃႇၼေႃႈ၊ ၵေႃႈၵႃႈဢွၵ်ႇမႃး မၼ်းတိူဝ်ႉၼၼ်ႉၶႃႈၼေႃႈ။ ၼၼ်ႉၵေႃႈ မိူၼ်ၼၼ်ၼႆၶႃႈၼႃႇ။ ႁပ်ႉထွမ်ႇယူႇၶႃႈ ယိၼ်းၸူမ်းၶႃႈ။ ၵွင်းတေမျႃးမျႃးလႄႈ ပျေႃႇ မျႃးဝူၺ်ႇပႃႇၺီႇလႄႈၼႆႉ ဢေႃႈၶႃႈ ယိၼ်းၸူမ်းၶႃႈ။ ယၢင်းပိၼ်ႇၼႄႇ ပဵၼ်ၼႆၶႃႈ။ ဢေႃႈ မိူင်းယၢင်း ၶႂ်ႈဝႃႈၼႆၸိုင်ၼႃႇၶႃႈ။ ဢေႃႈၶႃႈ မိူင်းယၢင်းၵေႃႈ တိုၵ်ႉမၢင်ႇၵၼ်ဢေႃႈၶႃႈၼေႃႈ၊ တင်းမိူင်းယၢင်းလႅင်ၶႃႈၼေႃႈ။ ယၢင်းၵွၼ်းၶေႃပဵၼ်ႁိုဝ်ၼႆၶႃႈ။ ဢေႃႈၶႃႈ လွင်ႈယၢင်းၵေႃႉထူႉလဵၼ်းၼၼ်ႉတႄႉ မိူဝ်ႈလဵဝ်ၵေႃႈ ၵွၼ်းၶေႃဝႆႉၼၼ်ႉၶႃႈ။ မၢၼ်ႈပႆႇၵႂႃႇတိုၵ်းယွၼ်ႉပိူဝ်ႈသင် မၢၼ်ႈလဵင်ႉဝႆႉ ႁႂ်ႈမၼ်းယႂ်ႇဝႆႉ၊ ပေႃးမၼ်းယႂ်ႇပုပ်ႉၼႆ ယၢင်းတေႃႇယၢင်းၵၼ်ၶိုၼ်းမၢင်ႇၵၼ်။ မၢၼ်ႈပႆႇဝႃႈသင်ၶႃႈ။ ဝႃႈတူၺ်းငဝ်းလၢႆးၼႆႉ တႃႇတေပိူၼ်ႈမႃးႁပ်ႉႁွင်းဝႃႈပဵၼ်မိူင်းၵွၼ်းၶေႃ မၼ်းပဵၼ်လႆႈၶႃႈၼေႃႈ။ မၼ်းပဵၼ်တၢင်းၶႂ်ႈလႆႈၶွင်ယၢင်းၵေႃႉထူႉလဵၼ်းၶဝ်ဝႆႉၼႃႇ။ ဢၼ်ၼၼ်ႉတႄႉ မၼ်းတေပႆႇပဵၼ်လႆႈ ၵူၺ်းၵႃႈဝႃႈ လႆႈၵႂႃႇလႆႈၸိုဝ်ႈၼႃႇၶႃႈၼေႃႈ။ ပီႈၸွမ်လၢတ်ႈထုၵ်ႇမႅၼ်ႈတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈၵျိူၵ်ႈထွမ်ႇပီႈၸွမ်တႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၵျိူၵ်ႈလႆႈၸႂ်ၶႃႈၼေႃႈ။ ပိူၼ်ႈၶၢႆၶဝ်ႈလၢမ်မူၼ်းတီႈလႂ်ၶႃႈ။ ဢေႃႈၶႃႈ ၼၼ်ႉလႄႈၶႃႈ ဢမ်ႇႁူႉၶႃႈၼႃႇ။ မိူဝ်ႈလဵဝ်ၼႆႉ လွင်ႈဝတ်းဝႆႉၵေႃႈ ႁၢဝ်ႈႁႅင်းၼႃႇ၊ ငိုၼ်းၵေႃႈလူဝ်ႇၵဵပ်း၊ ၵမ်ႇၽႃႇၵေႃႈ သုၵ်ႉသၵ်ႉ ထုၵ်ႇလီႁဵတ်းႁႃႉ။ ဢေႃႈၶႃႈ ၼႆၵေႃႈ ဢမ်ႇၸၢင်ႈဝႃႈ မိူဝ်ႈလဵဝ်တႄႉ မၼ်းၸင်ႇၶႃႈဝႃႈၼၼ်ႉၼႃႇ ငဝ်းလၢႆးမိူဝ်ႈလဵဝ်ၼႆႉ ပေႃးတႆးႁဝ်းယဵၼ်လႆႈၼေႃႈ ပေႃးႁဝ်းယဵၼ်လႆႈ မၼ်းၸင်ႇဝႃႈ ပေႃးၶႂ်ႈၶီႇၼႆႉ မၼ်းယဵၼ်လႆႈၶႃႈၼႃႇ။ ပေႃးမၼ်းၸမ်ပဵၼ်ဢႃႇလႃႇ မၼ်းၸင်ႇႁဝ်းၶႂ်ႈၶီႇၼႆႉ မၼ်းၸင်ႇဝႃႈ ႁဝ်းႁဵတ်းသင်လွင်းဝႃႈသင်ဝႃႈ ၸိူင်ႉၼႆလႆႈ ပေႃးပဵၼ်လႆႈတႄႉ လီၵိုတ်းလိုဝ်ႈဝႆႉၼႃႇ ၸိူင်ႉႁိုဝ်လႃႇၼႆ မၼ်း မႃးႁဝ်းတေလႆႈမီးငိုၼ်းၸႂ်ႉၼေႃႈ။ မိူဝ်ႈလဵဝ်ၼႆႉ ၵႃႈဝတ်းၵႃႈဝႆႉ ၵႃႈၼမ်ႉၵႃႈၾႆးၵေႃႈ ၶိုၼ်ႈမႃးၵူႈမဵဝ်း၊ ၵႃႈၼမ်ႉမၼ်းသင်သင် ၶိုၼ်ႈမႃးၵူႈမဵဝ်း။ မဵဝ်းႁဝ်းယူႇၼႂ်းမိူင်းပိူၼ်ႈၼႆႉ ၶၢတ်ႇယူႇၼေႃႈ ၶၢတ်ႇယူႇ ၵႂႃႇမႃးၸႂ်ႉတိုဝ်းငိုၼ်းတင်းၼၼ်ႉ။ ငိုၼ်းႁဝ်းၵႂႃႇႁဵတ်းပွႆးသၼ်လွင်းၼႆႉ 3 ဝၼ်းၼႆႉ သဵင်ႈ 7-8 မိုၼ်ႇ လႆႈၵိၼ်ၼိူဝ်ႉၼႆႉ ၵိၼ်ၼိူဝ်ႉၵေႃႈ ဢမ်ႇလႆႈၵိၼ်ၼိူဝ်ႉလီ မၼ်းတေတႄႉၺႃးၼိူဝ်ႉၸေႃႉမၼ်းဢိုၼ်ႇဢိုၼ်ႇၼႆႉ။ ထၢမ်ဝႃႈလႆႈသင်မႃးလႃႇ ၵုသူဝ်ႇႁႃႉ မၼ်းလႆႈၵုသူဝ်ႇၼႃႇ ၵူၺ်းၵႃႈႁဝ်းဢမ်ႇႁၼ်တူဝ်မၼ်းႁႃႉ။ ၵူၺ်းၵႃႈၸိူင်ႉႁိုဝ်မႃးၵေႃႈယဝ်ႉၼႆႉ ပေႃးဝႃႈ ငဝ်းလၢႆးမၼ်းလီၶိုၼ်းယဝ်ႉ ပၢင်တိုၵ်းဢီႇရၢၼ်းၼႃႇ ဢမေႇရိၵၢၼ်ႇၼႆႉၵေႃႈ လႅပ်ႈလူတ်းလူင်းယူႇ၊ ၼမ်ႉမၼ်းၼႆႉၵေႃႈ တေၶိုၼ်ႈရႃးၶႃး ၵႃႈၶၼ်မၼ်းမိူၼ်ၵဝ်ႇၶိုၼ်းၼႆတႄႉ ၶႂ်ႈႁဵတ်းပဵၼ်သင်။ ၵူၺ်းၵႃႈ ပေႃးတူၺ်းငဝ်းလၢႆးဝၢၼ်ႈမိူင်း တိုၵ်ႉပဵၼ်ၸိူင်ႉၼႆတႄႉ ၶႂ်ႈပီႈၼွင်ႉၶဝ် ၸိူဝ်းမီးလုၵ်ႈၸၢႆး ဢၼ်တႃႇတေႁဵတ်းသင်လွင်း ဢၼ်တႃႇတေၶီႇၶွႆႈ ထိုင်ယွင်ႈထိုင်ယွင်ႈၼၼ်ႉတႄႉ ယိူၼ်ႉဝႆႉၵမ်းဢွၼ်ႇၼႃႇ ပေႃးပဵၼ်လႆႈၼေႃႈ။ ႁဝ်းၼႆႉတႄႉ ႁဝ်းၶႃႈ ၸၢၼ်ႈၸၢင်ႈႁႃႉ ႁႄႉႁၢမ်ႈၸႂ်ၶႃႈၼေႃႈ။ ၼၼ်ႉတႄႉ ယိူၼ်ႉဝႆႉ တွၼ်ႈတႃႇသူၸဝ်ႈၼေႃႈ တွၼ်ႈတႃႇသူၸဝ်ႈဝႆႉၼေႃႈ။ ဢမ်ႇၸႂ်ႈတွၼ်ႈတႃႇၶႃႈႁဝ်းၵေႃႈၼႃႇ တွၼ်ႈတႃႇသူၸဝ်ႈၼေႃႈ ၸိူဝ်းသူၸဝ်ႈ ႁႃးလႆႈၸိုင်မႃးၵေႃႈ ယဝ်ႉ သင်လွင်ႈၶီ တိင်ႇယိင်ႈတိင်ႇယွင်ႈ 3 ဝၼ်းၼႆႉ သဵင်ႈငိုၼ်းသႅၼ် ပဵၼ်သင် မိူဝ်ႈဝႃး ပေႃးဝႃႈၼႆၵေႃႈ ဢၼ်ၼႆႉၵေႃႈ ယူႇတီႈၸေႇတၼႃႇသူၸဝ်ႈၼႆႉၼေႃႈ။ ႁဝ်းၶႃႈ ဢမ်ႇၸၢင်ႈဝႃႈ ဢမ်ႇၸၢင်ႈႁၢမ်ႈၶႃႈၼေႃႈ။ ပေႃးပဵၼ်လႆႈၼႆၶႃႈၼေႃႈ ႁဝ်းၶႃႈၶႂ်ႈတုၵ်းယွၼ်း ႁႂ်ႈ ၸိုဝ်ႈဝႃႈ သူၸဝ်ႈမႃးဢဝ်ငိုၼ်း ႁဝ်းၶႃႈၵႂႃႇႁဵတ်းၵွၼ်ႇၼေႃႈ။ ၵူၺ်းၵႃႈ ငဝ်းလၢႆးဝၢၼ်ႈမိူင်း ပဵၼ်ၸိူင်ႉၼႆတႄႉ ႁႂ်ႈမၼ်း ၸိုဝ်ႈဝႃႈ ၼႂ်းမိူင်းထႆးၼႆႉ သုၵ်ႉသၵ်ႉၵူၺ်းၶႃႈၼေႃႈ။ မိူင်းထႆးၼႆႉ ဢမ်ႇသုၵ်ႉသၵ်ႉၵေႃႈ ဢမ်ႇၸၢင်ႈဝႃႈ ယွၼ်ႉပိူဝ်ႈၼႆ တေႃႇထိုင်မိူဝ်ႈလဵဝ် လိူၵ်ႈတင်ႈပူၼ်ႉမႃးတင်းလၢႆဝၼ်းၼေႃႈ ယင်းဢမ်ႇပႆႇတင်ႈလူင်ပွင်ၸိုင်ႈလႆႈ ပဵၼ်တၢင်းၵၢၼ်ၶႃႈၼႃႇ။ ပေႃးမၼ်းမီးလူင်ပွင်ၸိုင်ႈၼႆ တႃႇၵူၼ်းတၢင်ႇမိူင်း တေမႃးလူင်းတိုၼ်းလၢင်းၼႆ မၼ်းယၢပ်ႇ ပေႃး ၵၢၼ်တိုၼ်းလၢင်းဢမ်ႇလီ ၵၢၼ်ၵႃႉၵၢၼ်ၶၢႆဢမ်ႇလီၼႆ ပိူၼ်ႈၵေႃႈဢမ်ႇၸၢင်ႈၸၢင်ႈႁဝ်း။ ပေႃးပိူၼ်ႈ မၼ်းၸႂ်ႈ ႁဝ်းၵႂႃႇႁဵတ်းႁႆႈႁဵတ်းသူၼ်မႃးၼေႃႈ။ ၵမ်းၼႆႉ ပေႃးၵႃႉၶၢႆသူင်ႇဢွၵ်ႇလႆႈလူးလဵဝ် ပၢင်ႇလၢႆႇတၢင်းပုၼ်ႉၵေႃႈ ဢီႇရၢၼ်းပိၵ်ႉၵႂႃႇတၢင်းၼႆႉ ယူႇၶရဵၼ်းပိၵ်ႉၵႂႃႇတၢင်းၼၼ်ႉ ရတ်ႉသျႃးပိၵ်ႉၵႂႃႇတၢင်းၼၼ်ႉၼေႃႈ ႁူႇတီႇၶဝ်ပိၵ်ႉ ႁႃးမၢတ်ႉၶဝ်ပိၵ်ႉ ၸုမ်းၼၼ်ႉပိၵ်ႉ ၸုမ်းၼႆႉပိၵ်ႉဢႃႈ ဢမ်ႇၸၢင်ႈၶၢႆသူင်ႇဢွၵ်ႇ ဢိတ်ႇသရေးၶဝ်ၵေႃႈႁပ်ႉသိုဝ်ႉ ဢမ်ႇၸၢင်ႈသိုဝ်ႉ မိူင်းၶဝ်ၵေႃႈတိူၼ်ႈယိုဝ်းၵၼ်ၼႆ။ ဢၼ်ၵူၼ်းတႆးႁဝ်းမႃးႁဵတ်းသူၼ် ထူဝ်ႇၼဝ်ႈၶဝ်ႈၶဵၵ်ႇ ၵူႈၸိူဝ်ႉၵူႈလွင်ႈ ပေႃးမၼ်းၸၢင်ႈသူင်ႇဢွၵ်ႇၼႆ ပိူၼ်ႈၵေႃႈဢမ်ႇႁူႉတေၽုၵ်ႇႁဵတ်းသင်ဢႃႈ။ ယွၼ်ႉမၼ်းလႄႈ ၸင်ႇဝႃႈ ဝၼ်းၼိုင်ႈမႃး ပေႃးႁဝ်းတူၵ်းၵၢၼ်တူၵ်းငၢၼ်းၼႆ ႁဝ်းႁဵတ်းသင် လွင်ႈတိင်ႇယွင်ႈတိင်ႇယွင်ႈ တူၵ်းၵၢၼ်တူၵ်းငၢၼ်း မီးငိုၼ်းၼႂ်းထူင်လႆႈ သုၵ်ႉသၵ်ႉၶႃႈၼႃႇ။ ၼႆႉၵေႃႈ ၽၢၵ်ႇပၼ်ပီႈၼွင်ႉတႆးၶဝ် ၵူႈတီႈတီႈ ႁဝ်းၶႃႈႁဵတ်းၵေႃႇသၢင်ႈ လႆႈငိုၼ်းလီၼႃႇ ႁဵတ်းလႃႈ သင်လွင်ႈၼႆႉ မၢင်ဢႃႈ ၶီႇၶေႃး 3 ဝၼ်းမႂ်းၼႃႇ။ ၵူၺ်းၵႃႈ သင်ၸိူဝ်ႉဝၼ်းၼိုင်ႈ မိူဝ်းၼႃႈမႃးၼႆႉ ပၢႆးမၢၵ်ႈမီးမၼ်းလီၼႆ ၽႂ်တေမႃးႁဵတ်းၶႃႈႁိူၼ်း၊ ပေႃးဢမ်ႇမီးၽႂ်ႁဵတ်းႁိူၼ်းၼႃႇ ႁဝ်းႁဵတ်းၵေႃႇသၢင်ႈ ၽႂ်တေၸၢင်ႈႁဝ်းႁဵတ်း ၼႆၶႃႈၼႃႇ။ တေဝႃႈမၼ်းတုမ်ႉယွၼ်ႈၵၼ်မူတ်းၼႆ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ပီႈၼွင်ႉၶဝ် မွၵ်ႈၶႃႈၼႆၶႃႈၼေႃႈ။ ပၼ်ႁႅင်းမႃး ႁႃႈပီယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း။ ဢၼ်ၶႃႈလၢတ်ႈလွင်ႈဝႃႈ ပွႆးသင်လွင်ႈၼႆႉ ပေႃးယဵၼ်လႆႈၼႆၶႃႈၼႃႇ၊ ပေႃးဢမ်ႇယဵၼ်လႆႈၵေႃႈ ႁဵတ်းၶႃႈၼေႃႈ၊ မၼ်းပဵၼ်သင်။ ၵူၺ်းၵႃႈ ပေႃးယဵၼ်လႆႈတႄႉၵေႃႈ ယဵၼ်ဢဝ်လႆႈလီတီႈသုတ်းၼႆၶႃႈၼေႃႈ။ ၼႆၵေႃႈ ၶႃႈၵေႃႈၽၢၵ်ႇပၼ်ၸိူင်ႉၼၼ်ၵေႃႈၼႆ ယႃႇပေၽိတ်းၸႂ်ၶႃႈၼႃႇ။ ပီႈၼွင်ႉၶဝ်ၸိူဝ်းဝႃႈ လၵ်းလၵ်းလုၵ်ႈၸၢႆးၵေႃႈ လွင်ႈငေႃႉၵေႃႈ မေးၵေႃႈ ၵိူတ်ႇမႃးလွင်ႈၼႆ ယႃႇပေဝူၼ်ႉဝႃႈၸိူင်ႉၼၼ်ၼႃႇၶႃႈၼေႃႈ။ ဢၼ်ၼႆႉ ႁဝ်းဝူၼ်ႉၶၢဝ်းယၢဝ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ်ပီႈၼွင်ႉတႆးၶႃႈ။ ၵၢၼ်ၸႂ်ႉၸၢႆႇငိုၼ်းႁဝ်း ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ မၼ်းလမ်ႇလွင်ႈတႄႉတႄႉၼေႃႈ။ ႁဝ်းလူဝ်ႇ ပဵင်းၵိၼ် ပဵင်းၸႂ်ႉ ပဵင်းၸၢႆႇ ပဵင်းၸႂ်ႉ ပဵင်းၸၢႆႇ ၸိူင်ႉၼၼ်ၼႆ ၸၢႆႇဢၼ်တီႈမၼ်းၸမ်ပဵၼ်ၼေႃႈ။ ဢမ်ႇႁဵတ်းသင်လွင်ႈၼႆ ႁဝ်းဢမ်ႇတၢႆၶႃႈလူး ဢမ်ႇဢိုပ်းၶဝ်ႈၶႃႈလႄႈ။ ႁဝ်းဢမ်ႇလႆႈႁဵတ်းပီၼႆႉ ပီၼႃႈႁဵတ်းၵေႃႈလႆႈလူးၼႃႇ။ လုၵ်ႈႁဝ်းၼႆႉ ပီၼႆႉ မၼ်းတၼ်းထဝ်ႈၶႃႈလႄႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉတႆးႁဝ်းဢဵင်ၵေႃႈၼေႃႈ။ ဢၼ်ၼၼ်ႉလႄႈ ယႃႇပေၽိတ်းၸႂ်ၶႃႈၼႃႇ။ ၶႃႈယွၼ်းပၼ်တၢင်းၵေႃႈၼႃႇ။ ဢၼ်ၼၼ်ႉၵေႃႈ မႆႈၸႂ်တေႃႇၵၼ်လႄႈ မႃးလၢတ်ႈၸိူင်ႉၼၼ်ၵူၺ်းၶႃႈၼေႃႈ။ မႃးႁဝ်းဢမ်ႇၸႂ်ႈမႃးႁႄႉႁၢမ်ႈၶႃႈၼေႃႈ။ ၼႆႉႁဝ်းၶႃႈမႃးတုၵ်းယွၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။